ၶႃႈလၢတ်ႈလွင်ႈမိူင်းယၢင်းၽိူၵ်ႇယဝ်ႉၼႃႇၼႆ ႁဝ်းၶႃႈၶိုၼ်းမႃးတူၺ်းထႅင်ႈၶၢဝ်ႇၼွၵ်ႈမိူင်း တၢင်းတႃဝၼ်းဢွၵ်ႇၵၢင် ၸိူဝ်းၼႆႉဢိတ်းၼိုင်ႈၶႃႈၼေႃႈ။ ယူႇၶုင်ပႃႈတၢင်းယူးရူပ်ႉ ၼႆၵေႃႈ ႁဝ်းၶႃႈတေမႃးတေႃႇတႆႇၶႆႈၼႄၵၼ်ၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၵျိူၵ်ႈလႆႈၸႂ်ၼႆၵေႃႈ ပၼ်ႁႅင်းၵၼ်လႆႈၶႃႈၼေႃႈ။ ဢွၼ်ၼႃႈသုတ်းတႄႉ ႁဝ်းၶႃႈမႃးတူၺ်းတီႈမိူင်းဢီႇရၢၼ်ႇၶႃႈၼေႃႈ။ ဢီႇရၢၼ်ႇၼႆႉ ဝၢႆးသေ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ ၸီႉသင်ႇတပ်ႉသိုၵ်းဢမေႇရိၵၢၼ်ႇၼၼ်ႉ ၵႂႃႇၺွပ်း ၼီႇၶူဝ်ႇလတ်ႉ မႃႇတူရူဝ်ႇ ဢၼ်ပဵၼ်ပရထႃးၼႃးထိပေႃးတီးၶွင်မိူင်းဝေႇၼေႇၸွေးလႃးၶႃႈၼေႃႈ။ ၺွပ်းၵႂႃႇယဝ်ႉၶႃႈ လၢႆဝၼ်းယဝ်ႉၶႃႈၼေႃႈ။ တီႈၼၼ်ႈတႄႉ ပွင်ႇဝႃႈ တပ်ႉသိုၵ်းမိူင်းဝေႇၼေႇၸွေးလႃးၵေႃႈ ပႆႇႁဵတ်းသင်တင်းဢမေႇရိၵၢၼ်ႇလႆႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ တေၶဝ်ႈၵႂႃႇဢုပ်ႉပိူင်ႇပၼ် ဢုပ်ႉပိူင်ႇၽွင်းငမ်းၼေႃႈ ၵႂႃႇႁူမ်ႈၵၼ်တင်း လူင်ပွင်ၸိုင်ႈ ဝေႇၼေႇၸွေးလႃးၼေႃႈ။ ဢၼ်တီႈ တူဝ်ႇၼႄႇထရမ်ႉ တေဢၼ်တႅင်ႇတင်ႈၶိုၼ်ႈမႃးပဵၼ်ပရထႃးၼႃးထိပေႃးတီးၼႆႉၵေႃႈ တေပဵၼ် တပႄးတၢမ်းၸႂ်ၶွင် ၼီႇၶူဝ်ႇလတ်ႉ မႃႇတူရူဝ်ႇ ဢိူဝ်ႈ ၼေႃႈၶႃႈၼေႃႈ။ တေပဵၼ်တပႄးတၢမ်းၸႂ် ပဵၼ်လွင်ႈပရထႃးၼႃးထိပေႃးတီးၼၼ်ႉၶႃႈၼေႃႈ ပဵၼ်ၵေႃႉမၢႆသွင်။ ႁဵတ်းသင်လႄႈ တူဝ်ႇၼႄႇထရမ်ႉ တေဢဝ်ၵူၼ်းၵေႃႉၼႆႉလႃႇ တင်းတင်းတီႈ တူဝ်ႇၼႄႇထရမ်ႉၼၼ်ႉ ၵႂႃႇၵူၼ်ႇပင်းပႅတ်ႈ ၽူႈၼမ်းၶဝ်ယဝ်ႉ။ ၵမ်းၼႆႉ သမ်ႉဝႃႈတေဢဝ်ၵေႃႉမၢႆသွင်ၼႆႉ ၶိုၼ်ႈမႃးတႅၼ်းၼႆ တူဝ်ႇၼႄႇထရမ်ႉ ဝူၼ်ႉၸိူင်ႉႁိုဝ်ယူႇၼႆ ၼႆၵူၼ်းတင်းၼမ် ဢွၼ်ၵၼ်ထတ်းၶႃႈၼေႃႈ။ ၵူၼ်းတင်းၼမ် လႆႈဢွၼ်ၵၼ်ႁၼ်ဝႃႈ တူဝ်ႇၼႄႇထရမ်ႉၼႆႉ မၼ်းဢမ်ႇလႆႈသူၼ်ၸႂ် လွင်ႈမိူင်းဝေႇၼေႇၸွေးလႃးၼၼ်ႉ ႁႂ်ႈပဵၼ်တီႇမူဝ်ႇၶရေႇသီႇတႄႉတႄႉ။ ၵူၺ်းၵႃႈ မၼ်းၵႂႃႇသူၼ်ၸႂ်လွင်ႈၼမ်ႉမၼ်းၼၼ်ႉ ပဵၼ်ပႅတ်ႈထီႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉတႄႉ ၶဝ်ထတ်းၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ မၼ်းၵေႃႈတေမႃး တူဝ်ႇၼႄႇထရမ်ႉၼႆႉ မၼ်းလၢတ်ႈဝႃႈ ပေႃးဝၢႆးသေၺွပ်းလႆႈ ပရထႃးၼႃးထိပေႃးတီး ၼီႇၶူဝ်ႇလတ်ႉ မႃႇတူရူဝ်ႇ ယဝ်ႉၼၼ်ႉ ၵေႃႉထီႉမၢႆသွင် တီႈဢဝ် တီႈတူဝ်ႇၼႄႇထရမ်ႉ တေၺွပ်းၼၼ်ႉ တေပဵၼ်ၶူဝ်းလမ်ႇပီးယႃးၼေႃႈ။ ဢၼ်ၼႆႉပဵၼ်ပရထႃးၼႃးထိပေႃးတီးၶွင်ၶူဝ်းလမ်ႇပီးယႃးၼႆႉ မၼ်းပဵၼ်ပရထႃးၼႃးထိပေႃးတီးၶူဝ်းလမ်ႇပီးယႃးၵေႃႈ သင်ႇလုၵ်ႈၼွင်ႉတပႄးမၼ်းမူတ်းယဝ်ႉၶႃႈၼေႃႈ။ ၽွမ်ႉႁၢင်ႈႁႅင်းသိုၵ်း ၽွမ်ႉတႃႇတေတိုၵ်းဢမေႇရိၵၢၼ်ႇၼေႃႈ။ သင်ၸိူဝ်ႉဢမေႇရိၵၢၼ်ႇၼႆႉ မိူဝ်းၺွပ်းၽူႈၼမ်းၶဝ်ၼႆႉ ၶဝ်တေဢမ်ႇယွမ်းပၼ်ႁႂ်ႈၺွပ်းမိူၼ်ၸိူင်ႉၼင်ႇ ၼီႇၶူဝ်ႇလတ်ႉ မႃႇတူရူဝ်ႇ ၶဝ်တေဢၢၼ်းၽွမ်ႉတႃႇတေဢဝ်ႁႅင်းၵွင်ႈၵၢင်ႇသေလႄႈ လုၵ်ႉၶိုၼ်ႈတိုၵ်းတေႃးတေႃႇသူႈႁႂ်ႈထိုင်တီႈသုတ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉ ၶဝ်ပွင်ႇဝႃႈ မိူဝ်ႈလဵဝ်တႄႉ တူဝ်ႇၼႄႇထရမ်ႉၵေႃႈ ပႆႇဝႃႈႁိုဝ် ဢၼ်ပဵၼ်ၽၢႆႇပရထႃးၼႃးထိပေႃးတီးၶွင် ဢၼ်တီႈတူဝ်ႇၼႄႇထရမ်ႉလၢတ်ႈဝႃႈ တေမိူဝ်းၺွပ်းၼၼ်ႉၶႃႈၼေႃႈ။ မၼ်းၵေႃႈပိုၼ်ၽၢဝ်ႇဝႃႈ တေဢၢၼ်းတေႃႇသူႈတဵမ်တီႈၼေႃႈ ၽူႈၼမ်းၶူဝ်းလမ်ႇပီးယႃးၼၼ်ႉၶႃႈၼႃႇ တေဢၢၼ်းတေႃႇသူႈတဵမ်တီႈၼႆႉ။ ဢၼ်ၼၼ်ႉတႄႉၵေႃႈ ပႆႇမီးလွင်ႈၶိုပ်ႈၼႃႈသင် ဢမေႇရိၵၢၼ်ႇၵေႃႈ ပႆႇလႆႈမိူဝ်းၺွပ်း ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ပႆႇလႆႈတုမ်ႉတွပ်ႇသင်ၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းတေလႆႈမႃးတူၺ်းတင်း ဢီႇရၢၼ်ႇၼေႃႈ။ ဢီႇရၢၼ်ႇၼႆႉ ဝၢႆးသေ တူဝ်ႇၼႄႇထရမ်ႉၵႂႃႇၺွပ်းလႆႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ သင်ႇသိုၵ်းဢမေႇရိၵၢၼ်ႇၵႂႃႇၺွပ်းဝႃႈၼႆ ဢၼ်ပဵၼ်ဢီႇရၢၼ်ႇၼႆႉၵေႃႈ ပဵၼ်မိူင်းၼိုင်ႈ တီႈဢွၵ်ႇမႃးသၢၼ်ၶတ်းႁၢဝ်ႈႁႅင်းႁႅင်းၶႃႈၼေႃႈ။ ယဝ်ႉၵေႃႈ ၶႄႇၼေႃႈ ၶႄႇၼႆႉၵေႃႈ မႃးသၢၼ်ၶတ်းႁၢဝ်ႈႁႅင်းဝႆႉ။ ၶႄႇၼႆႉ တုၵ်းယွၼ်းဝႃႈ ႁႂ်ႈဢမေႇရိၵၢၼ်ႇၼႆႉ ပွႆႇပၼ် ၼီႇၶူဝ်ႇလတ်ႉ မႃႇတူရူဝ်ႇၼေႃႈ။ ၵူၺ်းၵႃႈ တူဝ်ႇၼႄႇထရမ်ႉၵေႃႈ ဢမ်ႇပွႆႇၶႃႈၼေႃႈ။ ၺွပ်းမိူဝ်းတီႈမိူင်းဢမေႇရိၵၢၼ်ႇ ယဝ်ႉၵေႃႈ မိူဝ်းတီႈတႅပ်းတတ်းတႃးတၢင်းၽိတ်းမၼ်း လွင်ႈဝႃႈမၼ်းပဵၼ်ၵူၼ်းၵႃႉၶၢႆၵူၼ်းၼႆႉ ၵႃႉၶၢႆယႃႈမဝ်းၵမ် ၸိူဝ်းၼႆႉ တၢင်းၽိတ်းမၼ်းၼမ်ၼႃႇၶႃႈၼေႃႈ။ ၵမ်းၼႆႉ မၼ်းၵေႃႈဢမ်ႇယွမ်းႁပ်ႉသေၶေႃႈၶႃႈၼေႃႈ။ ဢၼ်ပဵၼ် ၼီႇၶူဝ်ႇလတ်ႉ မႃႇတူရူဝ်ႇၼႆႉၵေႃႈ ဢမ်ႇယွမ်းႁပ်ႉသေၶေႃႈ တၢင်းၽိတ်းတီႈၶဝ်ၵၢဝ်ႇႁႃၼၼ်ႉၶႃႈၼႃႇ။ ဢမ်ႇယွမ်းႁပ်ႉသေၶေႃႈ မၼ်းၵေႃႈတိုၵ်ႉဝႃႈ မၼ်းပဵၼ်ပရထႃးၼႃးထိပေႃးတီးၶွင် မိူင်းဝေႇၼေႇၸွေးလႃးယူႇတီႈ မိူင်းဝေႇၼေႇၸွေးလႃးယူႇ တေႃႇထိုင်မိူဝ်ႈလဵဝ်ၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈမႃးတူၺ်းၼႆႉ ဢမေႇရိၵၢၼ်ႇၶဝ်ၵေႃႈ တင်ႈၶေႃႈႁႃမၼ်း သင်ဝႃႈမၼ်းလႆႈ သင်ဝႃႈမၼ်းယွမ်းႁပ်ႉ မၼ်းၵေႃႈတေလႆႈတူၵ်းၶွၵ်ႈယူႇမွၵ်ႈ 40 ပီၶႃႈၼေႃႈ ၼီႇၶူဝ်ႇလတ်ႉ မႃႇတူရူဝ်ႇၼႆႉၶႃႈၼႃႇ။ ၵူၺ်းၵႃႈဝႃႈ လၢႆလၢႆမိူင်းလႆႈႁၼ်ဝႃႈ ဢမေႇရိၵၢၼ်ႇၼႆႉ မီးသုၼ်ႇတႃႇတေၵႂႃႇမိူဝ်းၺွပ်းဢဝ် လူင်ပွင်ၸိုင်ႈ ပရထႃးၼႃးထိပေႃးတီးမိူင်းပိူၼ်ႈၼႃႇ ပိူၼ်ႈၵၼ်ထတ်းသၢင် ပိူၼ်ႈၵၼ်သဵၼ်ႈၼႄ တူဝ်ႇၼႄႇထရမ်ႉၶႃႈၼေႃႈ ပရထႃးၼႃးထိပေႃးတီးဢမေႇရိၵၢၼ်ႇၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ဢွၵ်ႇသဵင်ႁႅင်းၼႆႉ ပိူၼ်ႈၼႆႉ ၼိုင်ႈၼႆႉ ၶႄႇၼေႃႈ ၸီႉသင်ႇႁႂ်ႈဢမေႇရိၵၢၼ်ႇၼႆႉ ပွႆႇပၼ် ၼီႇၶူဝ်ႇလတ်ႉ မႃႇတူရူဝ်ႇ။ သွင်မႃးၼႆႉ ဢီႇရၢၼ်ႇ ဢၼ်ၼႆႉၵေႃႈ ဢွၵ်ႇမႃးလၢတ်ႈၶႅင်ႁႅင်းဝႆႉၶႃႈၼေႃႈ။ ဢီႇရၢၼ်ႇၼႆႉ လၢတ်ႈဝႃႈ ပေႃးဝႃႈဢမေႇရိၵၢၼ်ႇၼႆႉ ဢဝ်ႁႅင်းသိုၵ်းႁေလႄႈ ၶဝ်ႈၵႂႃႇႁဵတ်း ၶဝ်ႈၵႂႃႇၺွပ်း ၽူႈၼမ်းမိူင်းပိူၼ်ႈလႆႈ ဝၼ်းမိူဝ်းၼႃႈမႃး မၼ်းၵေႃႈၸၢင်ႈပဵၼ်ထႅင်ႈတၢင်ႇမိူင်း တေဢမ်ႇၸႂ်ႈမိူင်းၼႆႉပဵၼ်ပွၵ်ႈဢွၼ်တၢင်းသုတ်း ယဝ်ႉၵေႃႈတေဢမ်ႇပဵၼ်ပွၵ်ႈၵမ်းလိုၼ်းသုတ်း။ ယွၼ်ႉပိူဝ်ႈၸိူင်ႉၼၼ် ဢီႇရၢၼ်ႇၼႆႉ တေၶိုၼ်းတေႃႇသူႈဢမေႇရိၵၢၼ်ႇတဵမ်တီႈၼႆႉ။ ၵမ်းၼႆႉ ဢမေႇရိၵၢၼ်ႇၵေႃႈလၢတ်ႈယဝ်ႉ တူဝ်ႇၼႄႇထရမ်ႉၼႆႉၵေႃႈလၢတ်ႈယဝ်ႉၶႃႈ ပေႃးဝႃႈ ဢီႇရၢၼ်ႇၼႆႉ ၸႂ်ႉႁႅင်းသိုၵ်းသေ ၽဵဝ်ႈၵူၼ်းမိူင်းၼေႃႈ ႁဵတ်းႁၢႆႉတေႃႇၵူၼ်းမိူင်းၼႆႉ ဢမေႇရိၵၢၼ်ႇၼႆႉ တေၶဝ်ႈၵႂႃႇ ဢဝ်ႁႅင်းသိုၵ်းသေလႄႈ ၶဝ်ႈၸိမ်ၼႂ်းမိူင်းဢီႇရၢၼ်ႇၼႆၶႃႈၼေႃႈ။ ဢၼ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ မႃးပိုၼ်ၽၢဝ်ႇထႅင်ႈၶႃႈၼေႃႈ။ ၵမ်းၼႆႉ ႁူမ်ႈပႃးတင်းဢိတ်ႇသရေးထႅင်ႈၶႃႈၼေႃႈ။ ဢိတ်ႇသရေး ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇၸွမ်းဝႃႈ မၼ်းပဵၼ်ၶၢဝ်းယၢမ်းလီ တွၼ်ႈတႃႇၵူၼ်းမိူင်းဢီႇရၢၼ်ႇ လူဝ်ႇလႆႈလုၵ်ႉၽိုၼ်ႉပႅတ်ႈ ၽူႈၼမ်းဢီႇရၢၼ်ႇၼႆႉ ၼင်ႇႁိုဝ်မိူင်းဢီႇရၢၼ်ႇ တေလႆႈၶိုၼ်းမႃးမိူင်းတီႇမူဝ်ႇၶရေႇသီႇ လႄႈ မိူင်းလွတ်ႈလႅဝ်းၵတ်းယဵၼ် လႄႈ ပၢႆးမၢၵ်ႈမီးၶိုၼ်ႈယႂ်ႇ တေဢမ်ႇလႆႈထွႆလင် ၼင်ႇႁိုဝ်ဢီႇရၢၼ်ႇတေၶိုၼ်ႈယႂ်ႇၼၼ်ႉၼႃႇ ထိုင်ၶၢဝ်းယၢမ်း ပဵၼ်ၶၢဝ်းယၢမ်းလီ တွၼ်ႈတႃႇၵူၼ်းမိူင်းဢီႇရၢၼ်ႇ။ ဢိတ်ႇသရေး ၽွမ်ႉတႃႇတေၸွႆႈၵူၼ်းမိူင်းဢီႇရၢၼ်ႇယဝ်ႉၼႆၶႃႈၼေႃႈ။ ဢိတ်ႇသရေး မိူၼ်ၸိူင်ႉၼင်ႇ ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၼႆႉၵေႃႈ ပၼ်ႁႅင်းၽၢႆႇလုၵ်ႉၽိုၼ်ႉၼေႃႈ။ လုၵ်ႉၽိုၼ်ႉၼႆႉ ၶဝ်ၼႄၵၢင်ၸႂ်ၵၼ်ၼေႃႈ ၶဝ်ဢမ်ႇၸႂ်ႈလုၵ်ႉၶိုၼ်ႈတိုၵ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်လုၵ်ႉၼႂ်းမိူင်းဢီႇရၢၼ်းၼႆႉ 30 မိူင်းၶႃႈၼေႃႈ လုၵ်ႉၶိုၼ်ႈၼႄၵၢင်ၸႂ်ၼႆႉ ၼႂ်းၶၢဝ်း ၼႂ်း 30 မိူင်းၶွင်ဢီႇရၢၼ်းၼႃႇၶႃႈၼေႃႈ ၼႂ်း 30 မိူင်း 30 လၢၼ်ႉၼႃႇၶႃႈၼေႃႈ 30 မိူင်းၶႃႈၼေႃႈ လုၵ်ႉၶိုၼ်ႈမႃး ၼႄၵၢင်ၸႂ်တေႃႇ ဢႃႇယႃႇတူဝ်ႇလႃႇ ၶမႃႇၼႃႇဢီးၼႃႇ ဢၼ်ပဵၼ်ၽူႈၼမ်းသုင်သုတ်းၶွင်ဢီႇရၢၼ်းၼႃႇၶႃႈၼေႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ ဢႃႇယႃႇတူဝ်ႇလႃႇ ၶမႃႇၼႃႇဢီးၼႆႉ မၼ်းၵေႃႈပိုၼ်ၽၢဝ်ႇယဝ်ႉဝႃႈ ၸုမ်းၸိူဝ်းမႃးၼႄၵၢင်ၸႂ်ၸိူဝ်းၼႆႉ ပဵၼ်ၸုမ်းတီႈဢမ်ႇၶႂ်ႈလႆႈလွင်ႈၵတ်းယဵၼ် ပဵၼ်ၸုမ်းတီႈဢၼ်ၵေႃႇၵၢၼ်ႁၢႆႉ။ မၼ်းၵေႃႈသင်ႇယၢင်ႈသိုၵ်းၼႆႉ ၽဵဝ်ႈၼေႃႈ ၽဵဝ်ႈၵူၼ်းမိူင်းၼႆႉ မိူဝ်ႈၼႆႉတၢႆၵႂႃႇ 35 ၵေႃႉၼေႃႈ ၵူၼ်းမိူင်းဢီႇရၢၼ်းၼႃႇ။ ဢၼ်ၼႆႉ ၶဝ်မႃးၼႄၵၢင်ၸႂ်ၵူၺ်း ၶဝ်မႃးၼႄၵၢင်ၸႂ်ၵမ်းၼႆႉ ဢႃႇယႃႇတူဝ်ႇလႃႇၼႆႉ သင်ႇသိုၵ်းမႃးၼႆႉ သင်ႇသိုၵ်းသင်ႇယေးၼၼ်ႉၶႃႈၼေႃႈ ၽဵဝ်ႈၵူၼ်းမိူင်း မၼ်းၸင်ႇဝႃႈ ၶဝ်ဝႃႈ သလၢႆၵၢၼ်ၸုမ်းၼုမ်ႇၶႃႈ မၼ်းၸင်ႇဝႃႈ ယႃႉပႅတ်ႈလွင်ႈၼႄၵၢင်ၸႂ်။ ၵူၺ်းၵႃႈ ၵူၼ်းမိူင်းၼႆႉၵေႃႈ ဢမ်ႇယွမ်းဢွၵ်ႇမႃး ၼမ်မႃး ၼမ်မႃးတႄႉၶႃႈ မိူဝ်ႈလဵဝ်ၼႆႉၼႃႇ ၼမ်မႃးတႄႉၵမ်းၼႆႉ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ ဢွၵ်ႇမႃးပိုၼ်ၽၢဝ်ႇၸွမ်းဝႃႈ ပေႃးဝႃႈ ဢႃႇယႃႇတူဝ်ႇလႃႇ ၶမႃႇၼႃႇဢီးၼႆႉ ႁဵတ်းႁၢႆႉတေႃႇၵူၼ်းမိူင်း လိူဝ်သေၼႆႉၼႆ ဢမေႇရိၵၢၼ်ႇ တေဢမ်ႇတူၺ်းလၢႆ၊ ဢမေႇရိၵၢၼ်ႇၼႆႉ တေဢဝ်ႁႅင်းသိုၵ်းၼႆႉ ၶဝ်ႈၸိမ်ၼႃႇ။ ဢမေႇရိၵၢၼ်ႇ ဢွၵ်ႇမႃးပိုၼ်ၽၢဝ်ႇၶေႃႈၼႆႉၶႃႈၼေႃႈ။ ၵမ်းၼႆႉ ဢႃႇယႃႇတူဝ်ႇလႃႇ ၶမႃႇၼႃႇဢီးၼႆႉၵေႃႈ ၽိတ်းၸႂ်ထူၼ်ႈယဝ်ႉၶႃႈၼေႃႈ။ ၽိတ်းၸႂ်ထူၼ်ႈယဝ်ႉဝႃႈ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ ၶႂ်ႈၵႂႃႇၸိမ်ၸွမ်းၵၢၼ်မိူင်းမိူင်းပိူၼ်ႈၼႃႇ။ မိူဝ်ႈလဵဝ်ၼႆႉ ပွင်ႇဝႃႈ ဢိတ်ႇသရေးၵေႃႈ ပၵ်းတႃပႂ်ႉတူၺ်း တႃႇတေဢဝ်ႁႅင်းသိုၵ်းၼႆႉ ၶဝ်ႈမၢင်ႇဢီႇရၢၼ်းၼႃႇ။ တေဢီႇရၢၼ်းၼႆႉ တင်းဢိတ်ႇသရေးၼႆႉ တေလႆႈမၢင်ႇထႅင်ႈၵမ်း။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ တေၶဝ်ႈမႃးၸွမ်းထႅင်ႈၵမ်းၶႃႈၼေႃႈ။ တီႈၼႆႈၼႆႉ ၶဝ်တေပႂ်ႉႁႂ်ႈၵူၼ်းမိူင်းၼႆႉ ၼႄၵၢင်ၸႂ်လီၵွၼ်ႇ၊ ပွႆႇႁႂ်ႈ ဢႃႇယႃႇတူဝ်ႇလႃႇၶဝ်ၼႆႉ ဢႃႇယႃႇတူဝ်ႇလႃႇ ၶမႃႇၼႃႇဢီးၶဝ်ၼႆႉ ၽဵဝ်ႈၵူၼ်းမိူင်းလီၵွၼ်ႇ။ ပေႃးၶဝ်ၽဵဝ်ႈၵူၼ်းမိူင်းလီၼႆ ၶႂၢမ်းၶျွပ်ႈထမ်းမၼ်းဝႃႈၼၼ်ႉ လွင်ႈမၢၼ်ႇမႅၼ်ႈ တီႈဢၼ်ဢိတ်ႇသရေးၶဝ် တေဢဝ်ႁႅင်းသိုၵ်းၶဝ်ႈၼႆႉ တီႈဢမေႇရိၵၢၼ်ႇၶဝ် တေဢဝ်ႁႅင်းသိုၵ်းၶဝ်ႈၼႆႉ မၼ်းတေပၼ်မႃးတိုဝ်ႉတၢင်းမၼ်းၶႃႈၼေႃႈ။ ဢၼ်ၼႆႉၵေႃႈ ၸင်ႇဝႃႈ တေၸၢင်ႈႁဵတ်းႁႂ်ႈ ဢီႇရၢၼ်းလႄႈ ဢိတ်ႇသရေးၼၼ်ႉ တိုၵ်းၵၼ်ထႅင်ႈၵမ်းၼိုင်ႈ။ ပေႃးတိုၵ်းၵၼ်ထႅင်ႈၵမ်းၼႆႉတႄႉ တေပဵၼ်ပၢင်တိုၵ်းၵၼ်ယႂ်ႇလိူဝ်ၵဝ်ႇၶႃႈၼေႃႈ ပၢင်တိုၵ်းၵမ်းၼႆႉၶႃႈၼႃႇ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၵေႃႈလၢတ်ႈဝႃႈ မိူဝ်ႈပူႇၵူႈပွၵ်ႈတႄႉ ဢမေႇရိၵၢၼ်ႇၼႆႉ မၼ်းလၢတ်ႈပႃးဝႃႈ တေပိၼ်ႇပၢႆႇလႅၵ်ႈလၢႆႈ ပိူင်ဢုပ်ႉပိူင်ႇၽွင်းငမ်းမိူင်းဢီႇရၢၼ်းၼႆႉ မိူဝ်ႈတၢင်းၼႆႉ ဢမေႇရိၵၢၼ်ႇ ဢမ်ႇလႆႈလၢတ်ႈၵႂၢမ်းၶေႃႈၼႆႉ။ မိူဝ်ႈလဵဝ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼႆႉ လၢတ်ႈဝႆႉယဝ်ႉၶႃႈၼေႃႈ သင်ၸိူဝ်ႉဝႃႈ တေၸႂ်ႉႁႅင်းသိုၵ်းသေ ပေႉၵိၼ်လူလၢႆၵူၼ်းမိူင်းၼႂ်းမိူင်းဢီႇရၢၼ်း ဢမေႇရိၵၢၼ်ႇ တေဢမ်ႇၵွတ်ႇၵႆႇပႂ်ႉတူၺ်းလၢႆ၊ ဢမေႇရိၵၢၼ်ႇ တေဢဝ်ႁႅင်းသိုၵ်းၶဝ်ႈၸိမ်ၵၢၼ်မိူင်း ပွၵ်ႈၵမ်းၼႆႉ တွင်းဝႃႈ တေထိုင်ၸၼ်ႉ ၵူၼ်းပင်း ဢႃႇယႃႇတူဝ်ႇလႃႇၶဝ် ႁႂ်ႈပေႃးပိၼ်ႇပၢႆႇလႅၵ်ႈလၢႆႈ မိူင်းဢီႇရၢၼ်းၼၼ်ႉ ႁႂ်ႈပဵၼ်မိူင်းတီႇမူဝ်ႇၶရေႇသီႇမႃးၼႆႉ ဢၼ်ၼၼ်ႉၵေႃႈ တေပဵၼ်မႃးထႅင်ႈတၢင်းၼိုင်ႈၶႃႈၼေႃႈ။ ဢၼ်ၼႆႉ ဢဝ်ၶႃႈမႃးတူၺ်းၼႆႉ ပွင်ႇဝႃႈ ဢီႇရၢၼ်းလႄႈတင်း ဢမေႇရိၵၢၼ်ႇၼၼ်ႉတႄႉၵေႃႈ ၶဵင်ႈၶႅင်ၵၼ်မႃးႁႅင်းယဝ်ႉၶႃႈၼေႃႈ။ ၵေႃႈ ၵူၼ်းမိူင်းၼႆႉၵေႃႈ မိူဝ်ႈတၢင်းၼႆႉ မိူဝ်ႈဢိတ်ႇသရေးၶဝ်ပႆၶဝ်ႈတိုၵ်းၼေႃႈ ၵမ်ႈပူၼ်ႉၼႃႇၶႃႈၼႃႇ ဢိတ်ႇသရေးၵေႃႈလၢတ်ႈဝႃႈ ၵူၼ်းမိူင်းလူဝ်ႇလႆႈလိူၵ်ႈဢဝ် မိူဝ်ႈလဵဝ်ၼႆႉ ႁဝ်းၸွႆႈသူယဝ်ႉ တႃႇတေဝၢင်းၽႅၼ်ဢၼႃႇၵၢတ်ႈ ၵူၼ်းမိူင်းဢီႇရၢၼ်းၼၼ်ႉ ထုၵ်ႇလီႁူမ်ႈႁွမ်းၵၼ်သေလႄႈ ၵူၼ်းပင်းပႅတ်ႈၽူႈၼမ်းဢီႇရၢၼ်း ၼၼ်ႉၼႃႇ ဢိတ်ႇသရေးတိုၵ်းသူၼ်းၵူၼ်းမိူင်းဢီႇရၢၼ်း မိူဝ်ႈတၢင်းၶႃႈၼေႃႈ။ ဝၢႆးသေမၼ်းတိုၵ်းသူၼ်းၸိူင်ႉၼၼ်ၼႆ ဢိတ်ႇသရေးၵေႃႈ ဢဝ်ႁႅင်းသိုၵ်းၼႆႉ ၶိူင်ႈမိၼ်ၼႆႉ 200 လမ်းၶႃႈၼေႃႈ ၶဝ်ႈမိူဝ်းမၢင်တီႈမိူင်းဢီႇရၢၼ်းၶႃႈၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ တေမီးယူႇ ၶိူင်ႈမိၼ်ၼႆႉ 125 လမ်း ၶဝ်ႈမႃးၸွႆႈၼေႃႈ။ တႄႇဝႃႈ တင်းသွင်ၸုမ်းၼႆႉ တင်းသွင်မိူင်း ဢိတ်ႇသရေးလႄႈ ဢမေႇရိၵၢၼ်ႇ ၶဝ်ႈမႃးမၢင် မိူဝ်ႈၼၼ်ႉၼႆႉ ၶဝ်ဢမ်ႇၸႂ်ႈၵႂႃႇမၢင်တပ်ႉသိုၵ်းၵေႃႈ ၶဝ်ၵမ်ႈၼမ်ၼႆႉ ဢၼ်ပဵၼ်ဢိတ်ႇသရေး လႆႈမၢင်တပ်ႉသိုၵ်းၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ပဵၼ်ဢမေႇရိၵၢၼ်ႇ လႆႈမႃးမၢင်တီႈပိုၼ်ႉတီႈၼိဝ်းၶလီးယႃး တီႈၼႆႈၵေႃႈ ၶဝ်ၵေႃႈမၢင်ၵႂႃႇယဝ်ႉၵေႃႈ ၸုမ်းဢီႇရၢၼ်းတင်းဢိတ်ႇသရေးၵေႃႈ ၶိုၼ်းတိုၵ်းၵၼ်ၵႂႃႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶိုၼ်းၶဵင်ႈၶႅင်ၵၼ်မႃးၶိုၼ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ ဢိတ်ႇသရေးၵေႃႈလၢတ်ႈဝႃႈ မၼ်းပဵၼ်ၶၢဝ်းယၢမ်းလီ တွၼ်ႈတႃႇၵူၼ်းမိူင်းဢီႇရၢၼ်းယဝ်ႉ ၵူႈၽၢႆႇၽၢႆႇ ငဝ်းလၢႆးမၼ်းပၼ်မႃးယဝ်ႉ ဢမေႇရိၵၢၼ်ႇၵေႃႈ ၽွမ်ႉတႃႇတေၶဝ်ႈၵူၼ်းပင်းပႅတ်ႈ ဢႃႇယႃႇတူဝ်ႇလႃႇ ၶမႃႇၼေႇဢီးယဝ်ႉၼေႃႈ။ ဢၼ်ၼၼ်ႉတႄႉ ပွင်ႇဝႃႈ ဢီႇရၢၼ်းၼႆႉတႄႉ ၽိတ်းၸႂ်ၶႃႈၼေႃႈ။ ဢီႇရၢၼ်းၼႆႉ ၽိတ်းၸႂ်တႄႉတႄႉ။ ၵူၺ်းၵႃႈဝႃႈ တူဝ်ႇၼႄႇထရမ်ႉၼႆႉ မၼ်းတေႁဵတ်းတႄႉ ဢမ်ႇႁဵတ်းတႄႉၼႆႉ မၼ်းတေလႆႈပႂ်ႉတူၺ်းထႅင်ႈၵွၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေပႂ်ႉတူၺ်း ပၵ်းတႃပႂ်ႉတူၺ်း ၸမ် ၶိုတ်းတၼ်းတၼ်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းမိူင်းၼႆႉ ၼႂ်းၵၢင်ၸႂ်ၼႆႉ မၼ်းႁႅင်းၼႃႇ မၼ်းၶိုၼ်ႈမႃးႁႅင်းၼႃႇ။ မိူဝ်ႈၸဝ်ႉၼႆႉ မၼ်းမီးဢမ်ႇပူၼ်ႉလၢႆမိူင်း မိူဝ်ႈလဵဝ်ၼႆႉ မီး 30 မိူင်းဢႃႉၼေႃႈ။ 30 မိူင်း 30 မိူင်းၶွင်ဢီႇရၢၼ်းၶႃႈၼေႃႈ။ ႁဝ်းဝႃႈၼေႃႈ 30 ၼႂ်းပိုၼ်ႉတီႈၼႃႇ 30 ဝဵင်းၶႃႈၼေႃႈ 30 ၸႄႈတွၼ်ႈၼႃႇၶႃႈၼေႃႈ။ လုၵ်ႉၶိုၼ်ႈမႃးၼႆႉ တဵမ်ဝၢၼ်ႈတဵမ်မိူင်းၶႃႈၼေႃႈ။ ၵမ်းၼႆႉ ဢႃႇယႃႇတူဝ်ႇလႃႇၼႆႉၵေႃႈ ပိုၼ်ၽၢဝ်ႇဝႃႈ ၵူၼ်းၸိူဝ်းမႃးၼႂ်းၵၢင်ၸႂ်ၼႆႉ ပဵၼ်ၵူၼ်းတီႈဢမ်ႇၵျိူၵ်ႈလွင်ႈငမ်းယဵၼ် ပဵၼ်ၵူၼ်းတီႈသၢင်ႈလွင်ႈသုၵ်ႉယုင်ႈၼႂ်းမိူင်းၼႆႉ မၼ်းၵေႃႈသင်ႇတမ်းရူတ်ႇၼႆႉ ၽဵဝ်ႈၼေႃႈ။ မိူဝ်ႈလဵဝ်ၼႆႉ တၢႆၵႂႃႇ 35 ၵေႃႉၶႃႈၼေႃႈ။ ၵူၼ်းမိူင်း ဢၼ်ပဵၼ်ၵူၼ်းမိူင်းထမ်ႇမတႃႇၶႃႈၼေႃႈ။ တူဝ်ႇၼႄႇထရမ်ႉၵေႃႈ တေတူၺ်းတီႈၼႆႈ ပေႃးဝႃႈမၼ်းပဵၼ်ငဝ်း ပေႃးဝႃႈပွႆႇဢႃႇယႃႇတူဝ်ႇလႃႇၼႆႉ ၶႃႈပႅတ်ႈၵူၼ်းမိူင်းမၼ်းတိၵ်းတိၵ်းၼႆ ဢမေႇရိၵႃႇၼႆႉ တေၵႂႃႇပိၼ်ႇပၢႆႇလႅၵ်ႈလၢႆႈပႅတ်ႈၽူႈၼမ်းဢီႇရၢၼ်း။ ပေႃးဝႃႈဢီႇရၢၼ်းၼႆႉ ဢမ်ႇယွမ်းလူင်း ၽူႈၼမ်းဢီႇရၢၼ်းၼႆႉ မိူၼ်ၸိူင်ႉၼင်ႇ ဢႃႇယႃႇတူဝ်ႇလႃႇၼႆႉၶႃႈၼေႃႈ ဢႃႇယႃႇတူဝ်ႇလႃႇ ၶမႃႇၼီႇၼႆႉ ပေႃးမၼ်းဢမ်ႇယွမ်းလူင်းၼႆ ဢမေႇရိၵႃႇၼႆႉ ၼၼ်ႉၵေႃႈ ဢမေႇရိၵႃႇၼႆႉ တေၶဝ်ႈၵႂႃႇၵဵပ်းပႅတ်ႈၽူႈၼမ်း ၼၼ်ႉၵေႃႈ တေပွႆႇဢိတ်ႇသရေးၼႆႉ ၵဵပ်းပႅတ်ႈၵေႃႈ သင်ပဵၼ်ၵႂႃႇလႆႈ ၽူႈၼမ်းဢီႇရၢၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ ႁဝ်းၶႃႈမႃးတူၺ်းၼႆႉ ၵၢၼ်မိူင်းတၢင်းတႃဝၼ်းဢွၵ်ႇၵၢင်ၵေႃႈ လႆႈဝႃႈ ႁၢဝ်ႈႁႅင်းၶိုၼ်ႈမႃးၶႃႈၼေႃႈ။ လိူဝ်သေလွင်ႈဢီႇရၢၼ်း ဢိတ်ႇသရေး ဢမေႇရိၵၢၼ်ႇၼၼ်ႉၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ဢမေႇရိၵၢၼ်ႇလႄႈတင်းဢူၺ်းလီၶွင်မၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵမ်းၼႆႉ တေမီးထႅင်ႈ သူႇတၢၼ်ႇဝႃႈ လၢႆလၢႆၽၢႆႇၶႃႈၼေႃႈ ၽွမ်ႉၶႂ်ႈမၢင်ဢမေႇရိၵၢၼ်ႇၼႆႉၶႃႈၼႃႇ။ ဢမေႇရိၵၢၼ်ႇၼႆႉ ပေႃးဝႃႈမႃးတူၺ်း တူဝ်ႇၼႄႇထရမ်ႉၼႆႉ ပလႃးၵေႃႈ မၼ်းတေဝူၼ်ႉဝႃႈ ႁဝ်းၼႆႉ ဢႃႇယုယႂ်ႇမႃး ၽႂ်မၢင်ၵေႃႈ ၽွမ်ႉမၢင်လႆႈ ၵမ်းၵႃႈ လႅပ်ႈတေဝူၼ်ႉၸိူင်ႉၼႆ ႁူႉမၼ်းၶႃႈၼႃႇ။ မၼ်းပဵၼ်ပၼ်ႁႃၵႂႃႇၵူႈမိူင်းဢဝ်လႄႈၼႃႇ။ ဢၼ်မၼ်းႁဵတ်းၵေႃႉလီလီလႄႈ ဢမ်ႇမီးပၼ်ႁႃသင် ဝႃႈသင်မဵဝ်းၼႆႉ မၼ်းမီးဢင်းၵိတ်ႉ ယဝ်ႉၵေႃႈ မီးဢိတ်ႇသရေး။ ဢၼ်ၼၼ်ႉလႄႈ ပီၼိုင်ႈမႃးၵေႃႈ ယဝ်ႉ တိုၼ်းတေပႆၸွမ်းဢမေႇရိၵႃႇၼႆႉ သွင်ၵေႃႉၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၼႆႉ ဢမ်ႇၶႂ်ႈၵႂႃႇႁွႆးလဵဝ်ၼေႃႈ တၢင်းဢမေႇရိၵႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵႃႇၼႆႉ တင်ႈတႄႇ တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ လႅၵ်ႈလၢႆႈ ဢူၺ်းလီၵေႃႈ ၸၢင်ႈပဵၼ်ၽူႈၶဵၼ်ၵေႃႈ ၽူႈၶဵၼ်ၵေႃႈ ၸၢင်ႈပဵၼ်ဢူၺ်းလီၵေႃႈ ၸၢင်ႈႁူႉတီႈမၼ်းၼႃႇၶႃႈၼႃႇ။ ႁဝ်းၶႃႈမႃးတူၺ်းတီႈၼႆႈၼႆႉ